မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 23 7 လိူၼ် 2026 ၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈ ၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇ ဢၼ်တႅမ်ႈတၢင်ႇဝႆႉဝႃႈ သိုၵ်းထႆးသိုပ်ႇလွမ်ႉႁူဝ်ႉၸွမ်းလႅၼ်လိၼ်ၸပ်းထႆး ၵမ်ႇပူးၶျႃး ၼႆၸွမ်းၵၼ်ၶႃႈ။ ဝၢႆးသေမိူင်းထႆးလႄႈမိူင်းၵမ်ႇပူးၶျႃး ပဵၼ်ပၢင်တိုၵ်းၵၼ်သွင်ပွၵ်ႈ ၼႂ်းပီၵၢႆပူၼ်ႉမႃး သိုပ်ႇၶဵင်ႈၶႅင်ၵၢၼ်တိုၵ်းတေႃႇၵၼ်ဝႆႉယူႇၼၼ်ႉ ၽၢႆႇထႆးလွမ်ႉႁူဝ်ႉလႅၼ်ၶႅၼ်ၸွမ်းလိၼ်ၸပ်းသွင်ၸိုင်ႈမိူင်း ပဵၼ်ၶၵ်ႉပဵၼ်တွၼ်ႈၶိူဝ်းယႂ်းယူႇ။ ႁူဝ်ႉၶၵ်ႉတွၼ်ႈမၢႆၼိုင်ႈ ဢၼ်တၢင်းယၢဝ်းမီး 1.3 ၵီႇလူဝ်ႇမီႇတႃႇ ၼႂ်းၸႄႈတွၼ်ႈၸၼ်ႇထပူႇရီႇၼၼ်ႉတႄႉ လႆႈၵေႃႇသၢင်ႈလွမ်ႉၵႂႃႇယဝ်ႉတူဝ်ႈယဝ်ႉ။ ႁူဝ်ႉၼႆႉတႄႉၵေႃႈ တေၵေႃႇသၢင်ႈဝႆႉပဵၼ်သဝ်ၵွၼ်ႇၵရိတ်ႉၽႃဢုတ်ႇ တၢင်းၼိူဝ်တေမီးလဵၵ်းၶႅင်တၢၼ်ႇမၼိလႄႈ လဵၵ်းၼမ်လူင်သႂ်ႇဝႆႉ။ ၸွမ်းၼင်ႇၽူႈၵွၼ်းတပ်ႉသိုၵ်းထႆးလၢတ်ႈတႄႉ ႁူဝ်ႉလႅၼ်ၶႅၼ်ၼႆႉ တၢင်းသုင်မီး 3.6 မီႇတႃႇ ႁႄႉၵင်ႈလႆႈမၢၵ်ႇၵွင်ႈဢွၼ်ႇလႄႈ လဵၵ်းၶႅင်တၢင်းၼိူဝ်ႁူဝ်ႉၼၼ်ႉသမ်ႉ ၶၢမ်ႇလႆႈထိုင် 50 ပီၵွၼ်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈႁူဝ်ႉလႅၼ်လိၼ်ၸပ်းၼႆႉသေ တေသိုပ်ႇလွမ်ႉၵႂႃႇထႅင်ႈတႃႇ 7 ၵီႇလူဝ်ႇမီႇတႃႇ။ လိူဝ်ၼၼ်ႉၵေႃႈ တေသိုပ်ႇၵူတ်ႇထတ်းၸွမ်းလႅၼ်လိၼ်ၸပ်းသွင်မိူင်း ဢၼ်တၢင်းယၢဝ်းမီး 700 ထိုင် 800 ၵီႇလူဝ်ႇမီႇတႃႇၼၼ်ႉသေယဝ်ႉ ၸွမ်းၼႃႈၼမ်ႉပၢင်ႇလၢႆႇ ႁွင်ႈၼမ်ႉလႄႈပိုၼ်ႉတီႈ ဢၼ်ဢမ်ႇၸၢင်ႈပဵၼ်ပၼ်ႁႃၵၼ်ၸိူဝ်းၼႆႉၵေႃႈ တေသိုပ်ႇလွမ်ႉႁူဝ်ႉၵႂႃႇပႃးၼႆယဝ်ႉ။ ယွၼ်ႉပၼ်ႁႃသွင်ၸိုင်ႈမိူင်း ႁိမ်ၼႃႈလိၼ်ၵၼ် ၼႂ်းပီပူၼ်ႉမႃးၼၼ်ႉသေ ႁၢင်ႈႁႅၼ်းထိုင်တီႈ ပေႃးၸႂ်ႉတပ်ႉလူမ်း မၢၵ်ႇလူင်လႄႈ မၢၵ်ႇၼူၾႆးၸိူဝ်းၼႆႉၸူးၵၼ်။ ယၢမ်းလဵဝ်ၵေႃႈ သွင်ၽၢႆႇတိုၵ်ႉၽႄႁႅင်းသိုၵ်း ပၵ်းဝႆႉၸွမ်းလႅၼ်လိၼ်ၽႂ်မၼ်းယူႇ။ ယွၼ်ႉပၢင်တိုၵ်းၼၼ်ႉသေ မီးၵူၼ်းလူမ်ႉတၢႆၸွမ်း 150 ၵေႃႉ ဢၼ်လႆႈပၢႆႈၽေးမီး 300,000 ၵေႃႉလႄႈ တင်းသွင်ၽၢႆႇၶဵင်ႇၼႄးၵၼ် ၵဝ်တေယိုဝ်းမႂ်း မႂ်းတေယိုဝ်းၵဝ်ယူႇသေ တေႃႇထိုင်ယၢမ်းလဵဝ်တႄႉ တင်းသွင်ၽၢႆႇတိုၵ်ႉထိင်းသိမ်းႁဵတ်းၸွမ်းၶေႃႈတူၵ်းလူင်းလၢႆးမိုဝ်းၵၼ် ဢၼ်တႄႇမႃးၼႂ်းလိူၼ်တီႇသႅမ်ႇပႃႇ 2025 ၼၼ်ႉယူႇၼႆၶႃႈဢေႃႈ။